တီႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၶဝ်ႈမႃး ဝႃႈလႆႈ 2569 ဝႃႇ၊ ပီၵေႃးၸႃႇ 1387 ၶု၊ လိူၼ် 11 ၶိုၼ်ႈ 3 ၶမ်ႈ၊ ၶရိတ်ႉဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2025 တိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈႁႃႈ ၶၢဝ်းယၢမ်း တီႈဢၼ်ႁဝ်းတေလႆႈ ၵျၢင်ႉတိုဝ်းၵမ်တြႃးၵႂႃႇ 8 မူင်း တေႃႇထိုင် 10 မူင်း ယူႇ 2 ၼႃႇရီႇ 2 ၸူဝ်ႈမူင်း။ သုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်လႄႈ ႁႂ်ႈဝူၼ်ႉဝၢင်းဝႃႈပဵၼ်ဢၼတ်ႉတ ၼၼ်ႉၼႆ မိူဝ်ႈဢၼ်ၸႂ်ႁဝ်းယုင်ႈ ၸႂ်ႁဝ်းသုၵ်ႉ ၸႂ်ဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၸႂ်ႁဝ်းဝူၺ်ႇၽၢၼ်ႇၵႂႃႇၵႃႈဝႃႈၵႃႈပဵၼ် ၸႂ်ႁဝ်းတိတ်းၸပ်းၵႃႈပဵၼ် ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢတ်ႉတ။ ၵွပ်ႈပိူဝ်ႈၼၼ်လႄႈ ႁုပ်ႈႁူဝ်ယဝ်ႉ ႁႂ်ႈဝူၼ်ႉဝၢင်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ ၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ၼၼ်ႉၵေႃႈ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဝႅပ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလၢႆလၢႆၸိူင်ႉၼႆ ဢမ်ႇၸႂ်ႈၼႆ၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိုဝ်ႈၸႂ်ႈၼႆ။ ၵွပ်ႈပိူဝ်ႈဢၼ်ႁဝ်းမႃးႁဵတ်းၵၢၼ်တြႃးၵၼ်ယူႇၼႆႉ ၵွပ်ႈပိူဝ်ႈမၼ်းပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ်၊ ဢမ်ႇၸႂ်ႈဢဝ်သတိလႄႈသမႃႇထိဢွၼ်ႁူဝ် ဢမ်ႇၸႂ်ႈ။ ပေႃးဢဝ်သတိဢွၼ်ႁူဝ်ၼႆႉ မၼ်းဝႃႈယူႇဢၼ်လဵဝ်ၵူၺ်း ၵူၺ်းၵႃႈမၼ်းဢမ်ႇႁၼ်။ ပေႃးဢဝ်သမႃႇထိဢွၼ်ႁူဝ်ၼၼ်ႉၼႆႉ မၼ်းႁၼ်ယူႇ ၵူၺ်းၵႃႈမၼ်းဢမ်ႇဝူၼ်ႉ။ ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉဢၼ်ႁၼ်ၼၼ်ႉ ႁွင်ႉဝႃႈပဵၼ်ပိင်ႇၺႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉ၊ ႁၼ်ၽိတ်းဝႃႈပဵၼ်ႁူဝ် ပဵၼ်တူဝ်ၵဝ် ပဵၼ်ၶၼ်ႇထႃႇၶွင်ၵဝ် ပဵၼ်ၸႂ်ၵဝ် ပဵၼ်ဝေႇတၼႃႇၶွင်ၵဝ်။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉၼႆ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ ယႃႇပေႁႂ်ႈမၼ်းမီးလွင်ႈတၢင်းဢၼ်တေလႆႈၽၢတ်ႇယၢၼ်ၵၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼၼ်ႉ ႁဝ်းဝႃႈတၢင်းၼွၵ်ႈၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ တူဝ်ႁဝ်းၼႆႉၵေႃႈ ၵွပ်ႈပိူဝ်ႈမၼ်းၸႂ်ႉၶၢဝ်းယၢမ်း ဢၼ်ႁူဝ် 10 20 ပီလႄႈ မၼ်းဢၢပ်ႈမိူၼ်ၼင်ႇ တီႈၼၢၼ်းထဝ်ႈဝႆႉ တီႈၼၢၼ်းပဵၼ်ဝႆႉ တီႈၼၢၼ်းတၢႆဝႆႉ။ ၵွပ်ႈပိူဝ်ႈၼၼ် တီႈမၼ်းႁဵတ်းၵၢၼ်ယူႇ တင်းဝၼ်းဝၼ်းၼၼ်ႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ မၼ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈၼၼ် ႁဝ်းယႃႇပေၵႂႃႇဢုပ်ႉပိူင်ႇ ၽွင်းငမ်းတၢင်ႇၸိူဝ်ႉတၢင်ႇလွင်ႈတိူဝ်ႉၼႆႉ ၸၢမ်းဢုပ်ႉပိူင်ႇၽွင်းငမ်းတူၺ်း တီႈဢၼ်လူမ်းထူၺ်ႈၸႂ်ၼႆႉတူၺ်း တေလႆႈႁႃႉဢမ်ႇလႆႈ။ ပေႃးမၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ပေႃးမၼ်းဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပေႃးမၼ်းပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ၊ ပေႃးမၼ်းဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်း။ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈတေတၢႆ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၼႆၵေႃႈ ႁူႉဝႃႈတေတၢႆ၊ ပေႃးပွင်းယဝ်ႉ ဢမ်ႇဝႅပ်ႇၼႆၵေႃႈ ႁူႉဝႃႈတေတၢႆ၊ ပေႃးဝႅပ်ႇယဝ်ႉ ဢမ်ႇပွင်းၼႆၵေႃႈ ႁူႉဝႃႈတေတၢႆ။ လွင်ႈတၢင်းတီႈဢၼ်ႁဝ်းလႆႈမႃးယူႇ ၼၢမ်ႇၶၼ်ႇထႃႇ တီႈဢၼ်ပဵၼ်ပဵၼ်လူႉလူႉ တီႈဢၼ်မၼ်းဢမ်ႇမၼ်ႈမၼ်းၶိုမ်းၼႆႉ မၼ်းပဵၼ်ၽေးပဵၼ်ၽႆးလိူတ်ႇမႆႈ ဢမ်ႇမီးဢၼ်လႂ်တေမႃးလိူတ်ႇမႆႈလိူတ်ႇသဵၼ်ႈ ႁဝ်းလႆႈမႃးယူႇၼၢမ်ႇၶၼ်ႇထႃႇလႄႈ ပဵၼ်ပဵၼ်လူႉလူႉၼႆႉ ၵွပ်ႈပိူဝ်ႈဢၼ်ႁဝ်းႁၼ်သၽေႃး တီႈလွင်ႈတၢင်းဢၼ်ႁဝ်းလႆႈမႃးယူႇၼၢမ်ႇၶၼ်ႇထႃႇၼႆႉ ဢမ်ႇမၼ်ႈၶိုမ်း ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇ ပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇ ဢမ်ႇမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉ တၢင်းတီႈမၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉယူႇၼႆႉၼႆႉ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်း ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼႆၼႆႉၼႆႉ ပဵၼ်ၽယၺၢၼ်ႇ။ ပေႃးဢဝ်ၼႂ်းလွင်ႈတၢင်း ဢၼုသတိ 10 ၼႆႉၵေႃႈ ပဵၼ်မရၼႃႇၼုသတိ။ ၵွပ်ႈပိူဝ်ႈသင်လႄႈ ဢဝ်ဢၼ်ပဵၼ်ႁဵတ်ႇပဵၼ်ႁၢၵ်ႈငဝ်ႈဢၵျွင်းမၼ်းၼႆႉ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇသဝ်းတီႈၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵႃႇသထေး လူႇဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မီးဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈႁဝ်း ၵၢင်ၼႂ်ၸဝ်ႉ တိုၼ်ႇမႃးယဝ်ႉၼႆၸိုင်ၼႆႉ မၼ်းၸဝ်ႈဢဝ်တႃသႅင်မၼ်းၸဝ်ႈ မုင်ႈမွင်းမႃးၼႂ်း ၸၵ်ႉၵဝလႃႇ တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၼႆႉၼႆႉ တေထုၵ်ႇတေၵႂႃႇၶျွတ်ႈၽႂ်ၼႆ ၽြႃးပဵၼ်ၸဝ်ႈႁဝ်း ႁၼ်ထိုင်မႃး တီႈၼႂ်းတႃယူႇၼႆႉ။ ၸင်ႇႁၼ်တၵႃႇမၼ်းၸဝ်ႈ ႁွင်ႉဝႃႈ ဢုပႃႇသၵ ဢုပႃႇသိၵႃႇၼၼ်ႉ တီႈဢၼ်ပဵၼ်ၵေႃႉဢၼ်ယုမ်ႇယမ်ၵိူဝ်းလီ ၽြႃး တြႃး သင်ႇၶႃႇ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ၵူၺ်းၵႃႈ ဢမ်ႇပႆႇပဵၼ်ဢရိယႃႇတိူဝ်ႉၼႆႉ။ ပေႃးဝႃႈ ၽြႃးပဵၼ်ၸဝ်ႈႁဝ်း ၵႂႃႇႁေႃးတြႃးပၼ်ယဝ်ႉၼႆ ၵေႃႉဢၼ်ပဵၼ်တၵႃႇမၼ်းၸဝ်ႈၼၼ်ႉ တေတူၵ်းပဵၼ်သေႃးတႃႇပၼ်ႇၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေထၢင်ႇႁႅၼ်း ယုင်ႈၽႃႈသင်ႇၵၢၼ်းယဝ်ႉၵေႃႈ မိူဝ်းၵႂႃႇတီႈ ၵေႃႉပဵၼ်တၵႃႇမၼ်းၼႆႉ။ ၵွပ်ႈပိူဝ်ႈတၵႃႇၽြႃးပဵၼ်ၸဝ်ႈႁဝ်းၼႆႉ လုၵ်ႈၸၢႆးမၼ်းလႆႈတၢႆၵႂႃႇၼႆၵေႃႈ မၼ်းပဵၼ်ၸႂ်ဢၼ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ပဵၼ်ၸႂ်ဢၼ်ၵဝ်ႇသဝ်ႈဝဝ်းမွင် ပဵၼ်ၸႂ်ဢမ်ႇလီယူႇၼႆ။ ၵမ်းၼႆႉ ပေႃးၽြႃးပဵၼ်ၸဝ်ႈႁဝ်း ၵႂႃႇႁွတ်ႈထိုင်တီႈသွင်ႇၼႃႈႁိူၼ်းယဝ်ႉၼႆၵေႃႈ မၼ်းၸင်ႇလႆႈၽိတ်းဢဝ် ၽြႃးပဵၼ်ၸဝ်ႈႁဝ်း ၶဝ်ႈမႃးၼႂ်းႁိူၼ်းယဝ်ႉ တူင်ႉတၵ်ႉလွင်ႈလီလွင်ႈၸႃႉၵၼ်ယဝ်ႉၼႆ။ ပေႃးတူင်ႉတၵ်ႉၵၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈထၢမ်ဝႃႈ ပဵၼ်ႁိုဝ် တၵႃႇ မိူဝ်ႈလဵဝ်ၼႆႉ ၸႂ်လီယူႇႁႃႉ ၸႂ်ၸႃႉႁႃႉ လုၵ်ႈၸၢႆးတၵႃႇႁဝ်း တၢႆၵႂႃႇၼႆႉ ပဵၼ်ႁိုဝ်လႃႇၼႆ။ မၼ်းၵေႃႈ သမ်ႉၶိုၼ်းတွပ်ႇၽြႃးပဵၼ်ၸဝ်ႈၶိုၼ်းမႃး ဢေႃႈ လုၵ်ႈတၵႃႇႁဝ်းၼႆႉ မၼ်းပဵၼ်ၵူၼ်းလီၼႃႇ ယဝ်ႉၵေႃႈ ယင်းတိုၵ်ႉၼုမ်ႇတိုၵ်ႉၵမ်ၼႆလႄႈ ၵိုင်ႉၵၢင်ႉပဵၼ်တၢႆၵႂႃႇၼၼ်ႉၼႆ ၶႃႈတၵႃႇၵေႃႈ ၸႂ်ယဝ်ႉ ၸႂ်ၵေႃႈဢမ်ႇပေႃးလီ။ ၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဝႃႈ တၵႃႇဢိူၺ်း ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉၼႆႉ ဢမ်ႇဝႃႈလဵၵ်ႉဝႃႈၼုမ်ႇ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး လွင်ႈတၢင်းတၢႆ ဢၼ်ဝႃႈၼႆႉၵေႃႈ ဢမ်ႇၸၢင်ႈလိူၵ်ႈ။ ၶၢဝ်းယၢမ်းလႂ် မၼ်းတေတၢႆ တေတၢႆမိူဝ်ႈၼုမ်ႇၼႆႉ တေတၢႆမိူဝ်ႈထဝ်ႈၼႆႉ တေတၢႆၶၢဝ်းယၢမ်းလႂ် တေပဵၼ်ယေႃးၵႃႇသင်တၢႆၼႆၵေႃႈ ၽႂ်ဢမ်ႇႁူႉဢမ်ႇလၢမ်းလႆႈ။ မိူဝ်ႈၵူႈပွၵ်ႈပွၵ်ႈပူၼ်ႉမႃးၼၼ်ႉၼႆႉ ပိၺ်ႇၺႃႇသီႇၶဝ်ၼႆႉၵေႃႈ ယၢမ်ႈၵိူတ်ႇယၢမ်ႈပဵၼ်မႃး ၵွပ်ႈပိူဝ်ႈၶဝ် ဝူၼ်ႉၶူၼ်ႉၶႆႈတေႃႇလွင်ႈ မရၼႃႇၼုသတိၼႆႉၵေႃႈ ယၢမ်ႈမီးမႃးယဝ်ႉ ႁဵတ်းႁႂ်ႈၵတ်းယဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ၵွပ်ႈပိူဝ်ႈတၵႃႇမၼ်းၶႂ်ႈထွမ်ႇၼႆလႄႈ ဢေႃႈ မိူဝ်ႈၵူႈပွၵ်ႈပူၼ်ႉမႃး ဝၼ်းၼၼ်ႉ မၼ်းပဵၼ်လွင်ႈၽႂ် မၼ်းပဵၼ်လွင်ႈသင်ၶႃႈ ၶႅၼ်းတေႃႈ ၽြႃးပဵၼ်ၸဝ်ႈႁဝ်း ႁေႃးပၼ်ၶႃႈတၵႃႇႁေၵမ်း။ ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးပိုၼ်းၸၢတ်ႈ ဢုရၵ ဢၼ်မႃးၼႂ်း 550 ၸၢတ်ႈၼၼ်ႉၼႃႇ ႁေႃးပၼ်။ ၵေႃႈၼႆ မၼ်းတွင်ႈထၢမ်ယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ႁေႃးပၼ်။ မိူဝ်ႈပူၼ်ႉမႃးၼႂ်းမိူင်း ပႃႇရႃႇၼသီႇ ၶုၼ်ႁေႃၶမ်း ပျႃႇမတၢတ်ႈ ဢုပ်ႉပိူင်ႇဝၢၼ်ႈမိူင်းၼႆႉ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်း ၼေႃႇလွင်းၸဝ်ႈႁဝ်းၼၼ်ႉ သမ်ႉမႃးၵိူတ်ႇပဵၼ်ၵူၼ်းႁဵတ်းႁႆႈႁဵတ်းၼႃးၼႆႉ။ မီးလုၵ်ႈၸၢႆးၵေႃႉၼိုင်ႈ မေးၵေႃႉၼိုင်ႈ ယိင်းၵေႃႉၼိုင်ႈ ပႂ်ႉၵေႃႉၼိုင်ႈ ယဝ်ႉၵေႃႈ ၵူၼ်းၸႂ်ႉၵေႃႉၼိုင်ႈ။ ၵမ်းၼႆႉ ၶဝ်ၵေႃႈဢွၼ်ၵၼ် တင်းႁေႃတင်းႁိူၼ်း ၼႂ်းႁူၵ်းၵေႃႉၶဝ်ၼၼ်ႉၼႆႉ ႁႂ်ႈၶဝ်ၶုၵ်းၸႂ်လႆႈ ပေႃႈၶဝ်ၼၼ်ႉ သင်ႇသွၼ်ၶဝ် တိုင်းမေး တိုင်းလုၵ်ႈ ၼႂ်းႁိူၼ်းၶဝ် မီးယူႇႁူၵ်းၵေႃႉၼၼ်ႉၼႆႉၵေႃႈ သင်ႇသွၼ်ၶဝ် ႁႂ်ႈၶုၵ်းၸႂ်လႆႈ လွင်ႈမရၼႃႇၼုသတိ ယူႇၵူႈၶိင်ႇၵူႈၶၢဝ်းယၢမ်းၼႆႉ ႁဝ်းၵိူတ်ႇမႃးယဝ်ႉၼႆႉၵေႃႈ တၢင်းတၢႆၼႆႉ မၼ်းတိုၼ်းတေမီးမၢၼ်ႇမၢၼ်ႇ မၼ်းတိုၼ်းတေလႆႈတၢႆၵူႈၵေႃႉၵေႃႉ ႁွင်ႉဝႃႈ မရၼႃႇၼုသတိၼႆႉ။ ၵွပ်ႈပိူဝ်ႈၼၼ်ၼႃႇ တၢင်းႁိူၼ်းၶဝ်ၼႆႉ ဢၼ်ႁူၵ်းၵေႃႉၼႆႉၼႆႉၵေႃႈ ၶဝ်ဢွၼ်ၵၼ်ၶုၵ်းၸႂ်လႆႈ လွင်ႈတၢင်းတၢႆ ယူႇၵူႈၶိင်ႇၵူႈၶၢဝ်းယၢမ်း။ ၵမ်းၼႆႉ ပေႃးထိုင်ဝၼ်းၼိုင်ႈမႃး ၶဝ်ပေႃႈလုၵ်ႈၼၼ်ႉ ၶဝ်ၵေႃႈဢွၼ်ၵၼ်ၵႂႃႇတီႈၼႃး တီႈဢၼ်ႁူၵ်းဢၼ်ဝိူဝ်ႇ ပတ်းပတ်းၽဵဝ်ႈၽဵဝ်ႈ ၸေႃႉၸေႃႉထႆထႆၼႆႉ။ ၵမ်းၼႆႉ ပေႃးထႆၵႂႃႇထႆမႃး ပတ်းပတ်းၽဵဝ်ႈၽဵဝ်ႈၵႂႃႇမႃးမႃးၼႆႉ သမ်ႉမီးၸုမ်ပူၵ်ႇဢၼ်ၼိုင်ႈ မီးငူးယူႇၼႂ်းမၼ်း မီးငူးႁဝ်ႇၼႂ်းမၼ်း။ ၼႆႉ ငူးဢၼ်ယူႇၼႂ်းၸုမ်ပူၵ်ႇၼၼ်ႉ မၼ်းၵေႃႈလႆႈယိၼ်းသဵင်ဢၼ်ၶဝ်တီႇၶဝ်ထၢင်မႃးၼႆႉၵေႃႈ မၼ်းၵေႃႈသမ်ႉဝႃႈ ၶဝ်တေမႃးႁဵတ်းႁၢင်ႈၵဝ်ၼႆၼႆႉၵေႃႈ မၼ်းၵေႃႈၼႅတ်ႈဢွၵ်ႇမႃး ဢဝ်သၵ်းပၼ်လုၵ်ႈၸၢႆးမၼ်းတၢႆၵႂႃႇ။ ဢၼ်ၼႆႉ ပေႃးပေႃႈၶိုၼ်းမႃးႁၼ်ယဝ်ႉ ဢေႃႈ လုၵ်ႈၸၢႆးၵဝ်ၼႆႉ ငူးသၵ်းတၢႆယဝ်ႉလူးၼႆ။ ဢၼ်လွင်ႈတၢင်းတုမ်ႉတိူဝ်ႉၸႂ် လွင်ႈတၢင်းဢၼ်မႆႈၸႂ်ၼႆႉ တိုၼ်းဢမ်ႇမီးသေဢိတ်းၵမ်းလဵဝ်။ ပေႃးပဵၼ်ၼၼ်ၼႆၵေႃႈ မၼ်းၸင်ႇလႆႈဢဝ်လုၵ်ႈၸၢႆးမၼ်းမႃးဝႆႉ ဢဝ်မႃးဝႆႉတီႈႁိမ်းထဵင်ၼၼ်ႉၼႆလႄႈ ၸင်ႇလႆႈဢဝ်ၽၼ်း ဢဝ်ၽိူဝ်မႆႉဝႆမႆႉ တွင်ၵူၺ်မႃးတႃႉဝႆႉ မၼ်းသမ်ႉၶိုၼ်းထႆၼႃးၶိုၼ်း။ ပေႃးပဵၼ်ၼၼ်မႃးၼႆ ၸင်ႇမီးၵူၼ်းဢၼ်တေပွၵ်ႈၵႂႃႇ ႁိူၼ်းၵေႃႉၼိုင်ႈ မၼ်းၸင်ႇလႆႈသင်ႇၵူၼ်းဢၼ်တေၵႂႃႇ ၼႂ်းၶၢဝ်းတၢင်းၵေႃႈ ပိူဝ်ႈပေႃးထိုင်ၶၢဝ်းယၢမ်းၵၢင်ဝၼ်းမႃးၼႆ မေးမၼ်းတေဢဝ်ၶဝ်ႈၼႆႉမႃးသူင်ႇ။ ၵွပ်ႈပိူဝ်ႈၼၼ်ၼႆ မၼ်းၸင်ႇလႆႈသင်ႇၵူၼ်းဢၼ်ႁိမ်းႁွမ်းၼၼ်ႉ သင်ႇပွၵ်ႈၵႂႃႇတၢင်းႁိူၼ်းဝႃႈ ပေႃးဝႃႈမေးၵဝ်မႃးၼႆ ၶဝ်ႈၼႆႉ ယႃႇပေဢဝ်မႃးယဝ်ႉ၊ ပုၼ်ႈတႃႇသွင်ၵေႃႉၼႆႉ ဢဝ်မႃးၵေႃႉလဵဝ်ၵူၺ်း။ လိူဝ်သေၼၼ်ႉၼႆၵေႃႈ ဢွၼ်ၵၼ်ပဵၼ်ၶူဝ်းၶၢဝ်မႃးသဵင်ႈသဵင်ႈ၊ ဢွၼ်ၵၼ်ႁဵတ်း ၼၢမ်ႇသႃႇ တႃးၼၢမ်ႇသႃႇမႃး မၼ်းၵေႃႈသမ်ႉၶိုၼ်းသိုပ်ႇထႆၼႃးၵႂႃႇ မိူၼ်ၼင်ႇမီးသင်ၵိူတ်ႇၼၼ်ႉ။ ပေႃးပဵၼ်ၼၼ်ၼႆၵေႃႈ ၶၢဝ်ႇငၢဝ်းၵႂႃႇထိုင်တီႈႁိူၼ်းယဝ်ႉၼႆၵေႃႈ ၶဝ်ၵေႃႈႁူႉၵမ်းလဵဝ်ဝႃႈ ၸိူဝ်းၵေႃႈ လုၵ်ႈၶဝ်ၼႆႉတၢႆယဝ်ႉၼႆ။ ၶဝ်ၵေႃႈဢမ်ႇႁိပ်ႈဢမ်ႇႁွၼ်ႉဢမ်ႇမႆႈသင် ၵေႃႈယူႇပုင်ႇမၢၼ်ႇမိူၼ်ၶဝ်ယူႇၼၼ်ႉၼႃႇ။ ပေႃးဢမ်ႇပႆႇထိုင်ၵိင်ႇထိုင်ၶၢဝ်းထိုင်ယၢမ်းမၼ်းတိူဝ်ႉၼႆ ၶဝ်ၽၵ်းၵေႃႈဢမ်ႇပႆႇၵႂႃႇသူင်ႇတိူဝ်ႉၼႆ။ ပေႃးပဵၼ်ၼၼ် ပေႃးထိုင်ၵိင်ႇၶႃႈၶၢဝ်းယၢမ်း ထုၵ်ႇတီႈသူင်ႇၶဝ်ယဝ်ႉၼႆ ၶဝ်ၵေႃႈၸင်ႇတေပဵၼ်ႇၶူဝ်းပဵၼ်ႇလဵင်းၶဝ်ဢေႃႈ ထုပ်ႉၼၢမ်ႇသႃႇဢေႃႈ ႁၢင်ႈႁႅၼ်းဝႆႉ တင်းႁေႃတင်းႁိူၼ်းၶဝ် ၼုင်ႈၶူဝ်းၶၢဝ်ၶူဝ်းၽိူၵ်ႇၵၼ်လႄႈ ဢွၼ်ၵၼ်မႃးတီႈၼႃးၼႆ။ ပေႃးပဵၼ်ၼၼ် ပေႃးၶဝ်မႃးႁွတ်ႈထိုင်ယဝ်ႉၼႆၵေႃႈ ၶဝ်မႃးၵိုတ်းလိုဝ်ႈ ပေႃးဝႃႈမၼ်းႁၼ် မၼ်းၵေႃႈမႃးပႂ်ႉဝႆႉတီႈသုမ်ႉၼၼ်ႉလႄႈ ၶဝ်ၵေႃႈမႃးတူၺ်းၵၼ်ၼႆၵေႃႈ ဢွၼ်ၵၼ်ဢဝ်ဢၼ်ၵေႃႉပဵၼ်လုၵ်ႈၸၢႆးၶဝ် ၵေႃႉပဵၼ်ၽူဝ်ၸဝ်ႈ ၵေႃႉပဵၼ်ၼၢႆးၸၢင်ႈၶဝ်ၼၼ်ႉ ဢဝ်မႃးသႂ်ႇလူသုမ်ၽိုၼ်းၼႆၵေႃႈၽဝ်ၼႆ။ လႄႈ ပေႃးပဵၼ်ၼၼ်မႃး ဢၼ်ၸႃႉ ဢၼ်ပဵၼ်ပေႃႈမၼ်းၼၼ်ႉလႄႈသင်ၼႆ ပဵၼ်မႄႈမၼ်းလႄႈသင် ယဝ်ႉၵေႃႈ ပဵၼ်ၼွင်ႉယိင်းမၼ်းၼၼ်ႉလႄႈသင် ယဝ်ႉၵေႃႈ ပဵၼ်မေးမၼ်းၼၼ်ႉလႄႈသင် ၵေႃႈပဵၼ်လုၵ်ႈၸၢင်ႈမၼ်းၼၼ်ႉလႄႈသင် ၼမ်ႉတႃယူႇ မိၵ်ႈၼိုင်ႈၵေႃႈဢမ်ႇယွတ်ႇ ၼႃႈဢၼ်ၸႃႉ ၼႃႈဢၼ်ဢမ်ႇလီၼၼ်ႉၵေႃႈဢမ်ႇမီး။ ၼၼ်မႃးၼႆႉၵေႃႈ ပိူဝ်ႈဢၼ်ၶဝ်လႆႈႁဵတ်း မရၼႃႇၼုသတိ ယူႇသေသူၶိင်ႇၵူႈၶၢဝ်းယၢမ်းၼၼ်ႉၼႆလႄႈ တၢင်းႁွၼ်ႉ တၢင်းလိူတ်ႇ တၢင်းမႆႈၼႆႉ ၶိုၼ်ႈၵႂႃႇႁွၼ်ႉထိုင်တီႈၶုၼ်ၽီပုၼ်ႉ ႁွင်ႉဝႃႈ ၶုၼ်မၢင်ႇၶႃႉ ၶုၼ်သဵတ်ႈၸႃးၼၼ်ႉၼႃႇ ၸၼ်ႉတႃႇဝတိင်ႇသႃႇၼၼ်ႉ။ လႄႈၵေႃႈ ပိူဝ်ႈတီႈၼင်ႈမၼ်းၼႆႉ မၼ်းၼူၼ်းၼႃႇ ပေႃးဝႃႈမၼ်းမႃးၼင်ႈဢဝ်ၼႆ ၵိုင်ႉၵၢင်ႉႁွၼ်ႉမႆႈလိူတ်ႇမႃးၵေႃႈ မၼ်းတူၵ်းၸႂ်ဢႃႈ မၼ်းၵေႃႈတူၵ်းၸႂ်ဝႃႈ ၵူဝ်မၼ်းမႃးႁိမ်တီႈယူႇမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ မၼ်းၸင်ႇတေမုင်ႈတူၺ်းမႃးၼႂ်းမိူင်းလူၵ်ႈလေႃးၵလူင်ၼႆႉ ပဵၼ်သင်ဢေႃႈၼႆ မၼ်းၸင်ႇတေမႃးႁၼ်ၶဝ်။ မၼ်းၵေႃႈႁူႉယူႇဝႃႈ မၼ်းပဵၼ်လုၵ်ႈၶဝ်ၼႆ။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းလူင်းမႃးယဝ်ႉၼႆ မၼ်းၸင်ႇတေထၢမ်ၵေႃႉပေႃႈၵမ်းၼႆႉ ႁဵတ်းပိူၼ်ႈပုင်ႇၼႃးၵေႃႈ မႃးထၢမ်ၵေႃႉပေႃႈမၼ်း ဢၼ်သူၽဝ်ယူႇမိူဝ်ႈလဵဝ်ၼႆႉ ဢၼ်သူသၢင်ႈၸူဝ်ႈယူႇမိူဝ်ႈလဵဝ်ၼႆႉ ႁဵတ်းသင် မၼ်းပဵၼ်လုၵ်ႈသူႁႃႉ မၼ်းပဵၼ်ၽႂ် မၼ်းပဵၼ်ၵူၼ်းမဵဝ်းႁိုဝ်ၼႆ ပဵၼ်လုၵ်ႈၶႃႈယူႇၼႆ။ ႁဵတ်းသင်လႃႇ ပဵၼ်လုၵ်ႈၼႆႉ သမ်ႉၶီၸႂ်ၵေႃႈဢမ်ႇၶီၸႂ် မွင်ၸႂ်ၵေႃႈဢမ်ႇမွင်ၸႂ် ၼမ်ႉႁူၼမ်ႉတႃ သဵင်ႁွင်ႉသဵင်ႁႆႈၵေႃႈဢမ်ႇမီး။ သမ်ႉဝႃႈ ၵူၼ်းႁဝ်းၼႆႉၵေႃႈ မၼ်းမိူၼ်ၼင်ႇငူးလွၵ်ႇၶၢပ်ႈဢေႃႈ။ မၼ်းယူႇတီႈၼိုင်ႈ မၼ်းသမ်ႉၶိုၼ်းတေၵႂႃႇၵိူတ်ႇတီႈၼိုင်ႈၵူၺ်းၼႆ။ မရၼ ဝႃႈၼၼ် လွင်ႈတၢင်းတၢႆဝႃႈၼႆႉ မၼ်းဢမ်ႇမီးၽႂ်လွတ်ႈလႆႈ။ ႁွင်ႉၵႂႃႇႁႆႈၵႂႃႇၸႂ်ဢမ်ႇလီ ယွၼ်ႉမၼ်းၵေႃႈဢမ်ႇမီးဢထိပ်ႉပႄႇသင်။ ၼႂ်းပုင်ႇၼႃးၼၼ်ႉ မၼ်းၸင်ႇတေၶိုၼ်းမႃးထၢမ်ၵေႃႉပဵၼ်မႄႈ ဢၼ်ၼႆႉလူး ပဵၼ်မႄႈႁႃႉ။ ဢေႃႈ ၸႂ်ႈဢေႃႈ။ ပေႃႈမၼ်းတႄႉဝႃႈၵမ်းၼိုင်ႈၼႆၵွၼ်ႇၼေႃႈ။ ပေႃႈတႄႉႁူႉဝႃႈ မၼ်းဢမ်ႇႁၵ်ႉလုၵ်ႈမိူၼ်ၼင်ႇႁၵ်ႉမႄႈ။ ႁဵတ်းသင်လႃႇၼႆ ပဵၼ်မႄႈတႄႉႁႃႉ ပဵၼ်မႄႈၼႃႉႁႃႉၼႆ လႃႇ လုၵ်ႈၸၢႆးၼႂ်းဢူၵ်း ဢၼ်ဢုမ်ႈမႃး ႁွပ်ႇမႃးၶၢဝ်းတၢင်းႁူဝ် 9 လိူၼ် 10 လိူၼ်ၼႆႉ ဢမ်ႇတုမ်ႉတိူဝ်ႉၸႂ်ႁႃႉ ဢၼ်တေလႆႈလူႉလႆႈတၢႆ ၸဵဝ်းလူႉၸဵဝ်းတၢႆၵႂႃႇ ၸဝ်ႉၸဝ်ႉၸဵဝ်းၸဵဝ်း တီႈၼႆႈ။ ၵွပ်ႈပိူဝ်ႈၼၼ် မၼ်းသမ်ႉၵႄႈတွပ်ႇ ပုင်ႇၼႃးဝႃႈၸိူင်ႉႁိုဝ်ၼႆ မိူဝ်ႈမၼ်းမႃး ႁဝ်းၵေႃႈဢမ်ႇႁွင်ႉမၼ်းမႃးဝႃႈ၊ မိူဝ်ႈမၼ်းၵႂႃႇၵေႃႈ မၼ်းဢမ်ႇမႃးလၢတ်ႈႁဝ်းၼင်ႇၵဝ်ႇ၊ မိူဝ်ႈမၼ်းမႃးၵေႃႈ မၼ်းဢမ်ႇလၢတ်ႈလူး၊ မိူဝ်ႈမၼ်းၵႂႃႇၵေႃႈ မၼ်းၵေႃႈဢမ်ႇလၢတ်ႈၼႆ၊ တေၵႂႃႇႁႆႈၵႂႃႇႁွင်ႉၵေႃႈ မၼ်းဢမ်ႇမီးဢၵျူဝ်းသင်။ ၵမ်းၼႆႉ မၼ်းသမ်ႉပွၵ်ႈၶိုၼ်းမႃးႁၼ်တူၺ်းတီႈၼွင်ႉယိင်းမၼ်းၼႃႇ၊ ဢၼ်ၼႆႉသမ်ႉပဵၼ်ၽႂ်၊ မၼ်းၵေႃႈဝႃႈပဵၼ်ၼွင်ႉယိင်းၶႃႈဢေႃႈ။ ပီႈဢၢႆႈၼႆႉ မၼ်းဢမ်ႇၸႂ်ႈပဵၼ်ပေႃႈလဵဝ်မႄႈလဵဝ်ၵၼ်ႁႃႉ၊ ပဵၼ်သင် ႁဵတ်းသင် ၼမ်ႉႁူၼမ်ႉတႃ ၶႂ်ႈႁွင်ႉၶႂ်ႈႁႆႈ သဵင်ႁွင်ႉသဵင်ႁႆႈ ပေႃးဢမ်ႇမီးၼႆ။ ၸႂ်ႈယူႇ ပဵၼ်ပေႃႈလဵဝ်မႄႈလဵဝ်ၵၼ်ၼႃႇ၊ ပဵၼ်ပီႈဢၢႆႈၶႃႈတႄႉတႄႉဢေႃႈ။ ၵွပ်ႈပိူဝ်ႈၼၼ်ၼႆ တေမႃးႁွင်ႉမႃးႁႆႈယူႇ တေႁဵတ်းႁႂ်ႈပိူၼ်ႈမႆႈၸႂ် ႁဵတ်းႁႂ်ႈပိူၼ်ႈလႆႈတုၵ်ႉၶၸႂ်ယွၼ်ႉႁဝ်း ႁဵတ်းႁႂ်ႈမူႇၸုမ်းပီႈၼွင်ႉႁဝ်း တုၵ်ႉၶယွၼ်ႉႁဝ်းႁႆႈ တၢၼ်ႇႁိုဝ်ၵေႃႈ မၼ်းတေဢမ်ႇပွၵ်ႈၶိုၼ်းမႃးလႆႈၼင်ႇၵဝ်ႇ။ ပဵၼ်ၼွင်ႉတႄႉၵေႃႈ ဝႃႈၵမ်းၵွၼ်ႇ၊ ဢၼ်ၼႆႉလူး ပဵၼ်မေးၼႆႉၼႃႇ၊ မေးလူး သမ်ႉပဵၼ်ႁိုဝ် သဵင်ၼမ်ႉႁူၼမ်ႉတႃ သဵင်ႁွင်ႉသဵင်ႁႆႈ သဵင်ဢၼ်ၸႂ်ဢမ်ႇလီၼႆႉ ပေႃးဢမ်ႇမီး ယွၼ်ႉပိူဝ်ႈသင်။ မၼ်းသမ်ႉဝႃႈၸိူင်ႉႁိုဝ် မၼ်းမိူၼ်ၼင်ႇလုၵ်ႈဢွၼ်ႇ ႁၼ်တႃဝၼ်းလႄႈသင် ႁၼ်လိူၼ်လႄႈသင် ထၢင်ႇဝႃႈပဵၼ်ၶွင်ၵိၼ်ၼႆလႄႈ ႁွင်ႉႁႆႈႁႂ်ႈလိူၼ်လူင်းမႃးလႄႈသင် ႁႂ်ႈတႃဝၼ်းလူင်းမႃးလႄႈသင်ၼႆ မၼ်းၵေႃႈဢမ်ႇပဵၼ်လႆႈ။ ပေႃးၵုမ်ႇၵႂႃႇႁႆႈႁွင်ႉယူႇၵေႃႈ မိူၼ်လုၵ်ႈဢွၼ်ႇၵူၺ်း။ ၵမ်းၼႆႉ ႁၢမ်ႈမႃး သမ်ႉထၢမ်ၵူၼ်းၸၢင်ႈၵူၼ်းၸႂ်ႉမၼ်းၼႃႇၵေႃႈ ဢေႃႈ ယွၼ်ႉမိူဝ်ႈဢမ်ႇႁႆႈ ယွၼ်ႉမိူဝ်ႈဢမ်ႇၶီဢမ်ႇမွင်ၼႆႉ ၵွပ်ႈပိူဝ်ႈမိူဝ်ႈပေႃႈလဵင်ႉမိူဝ်းမီးယူႇၼႆႉ မၼ်းၶီႈလႃႇ ၶီႈပွင်ႉ ၶီႈထႃႉပၼ်မိူဝ်း ၶီႈပေႃႉ ၶီႈလုၵ်း ၶီႈတီပၼ်မိူဝ်းၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်းပျေႃႇၸႂ်ၼႃႇယဝ်ႉ တီႈမၼ်းလႆႈတၢႆၵႂႃႇၼၼ်ႉၼႆႉ ပဵၼ်ၸိူင်ႉၼၼ်ႁႃႉ။ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ ပေႃႈလဵင်ႉၶႃႈၼႆႉ မၼ်းႁၵ်ႉၶႃႈၼႆႉ ပေႃးမၼ်းပေႃးဢမ်ႇဝႆႉတၢၼ်ႇဝႃႈၶႃႈပဵၼ်ၶႃႈဢိတ်းဢႃႉ မၼ်းႁၵ်ႉမိူၼ်ၼင်ႇ ပေႃးႁၵ်ႉမိူၼ်ၼွင်ႉမၼ်းဢႃႉ ႁၵ်ႉမိူၼ်ၼင်ႇႁၵ်ႉ ပီႈ ႁၵ်ႉလုၵ်ႈႁၵ်ႉလၢင်းမၼ်းယဝ်ႉ လွင်ႈတၢင်းဢၼ်သဵင်ႁွင်ႉသဵင်သၼ်ႇ လွင်ႈတၢင်းဢၼ်သဵင်ႁၢႆႉသဵင်ၸၢမ်းၵေႃႈ ၶႃႈဢမ်ႇတွၼ်ႉယိၼ်းဢိတ်းပွၵ်ႈ။ ၵွပ်ႈပိူဝ်ႈၼၼ် လၢႆးဝႆႉဝၢင်းၸႂ်မႂ်းၼၼ်ႉလူး မႂ်းသမ်ႉဝႆႉဝၢင်းၸႂ်ၸိူင်ႉႁိုဝ်။ မၼ်းၵေႃႈဝႃႈ မၼ်းမိူၼ်ၼင်ႇမေႃႈတီႈမၼ်းတႅၵ်ႇၵႂႃႇယဝ်ႉၼႆႉ ဢမ်ႇၵပ်းၶိုၼ်းလႆႈၼႆ။ ပေႃးပဵၼ်ၼၼ်မႃးၼႆၵေႃႈ ပုင်ႇၼႃးၼႆႉ လီဢၢမ်းၶဝ်ၼႃႇ။ ပိူဝ်ႈၼၼ် ၵဝ်ၼႆႉ ဢမ်ႇၸႂ်ႈပဵၼ်ပုင်ႇၼႃးယူဝ်းယူဝ်း၊ ၵဝ်ၼႆႉပဵၼ်ၶုၼ်သဵတ်ႈၸႃး ပဵၼ်ၶုၼ်ၽီၼႆႉ မၼ်းၸင်ႇတေၽၢၼ်ႁဵတ်းပဵၼ်ႁၢင်ႈၶုၼ်ၽီၼႆၶဝ်။ ပေႃးပဵၼ်ၼၼ်ၼႆ မၼ်းၵေႃႈဝူၼ်ႉဝႃႈ ဢၼ်ၶဝ်ႁဵတ်း မရၼႃႇၼုသတိၼႆႉ ၵဝ်တေပၼ်ၼမ်ႉတွၼ်းၶဝ် ၼင်ႇႁိုဝ်လႄႈ ၶဝ်ပေႃးတေလႆႈသိုပ်ႇႁဵတ်းၵၢၼ်လီၵုသူဝ်ႇၵႂႃႇ လွင်ႈတႃႇၼလႄႈသင် သီႇလလႄႈသင် သမထလႄႈသင်ၼႆႉ ၵဝ်တေပၼ်ငိုၼ်းပၼ်ၶမ်း ပၼ်ဢုတ်ႉၸႃႇယတၼႃႇၼႆႉ မၼ်းၸင်ႇတေၽၢၼ်ဢဝ်ငိုၼ်းဢဝ်ၶမ်း ပေႃးတဵမ်ၵွင်ႁိူၼ်းၵွင်ၼႃးၶဝ်ၵႂႃႇသဵင်ႈသဵင်ႈၼႆႉ။ လႄႈၵေႃႈ ပိူဝ်ႈၼၼ်ၼႆႉၵေႃႈ ၶဝ်ထၢင်ႇႁၢင်ႈလႆႈလူႇလႆႈတၢၼ်း ထၢင်ႇႁၢင်ႈလႆႈၵမ်သိၼ်ၵမ်ထမ်း ထၢင်ႇႁၢင်ႈလႆႈႁဵတ်းသမထၵႂႃႇ တေႃႇၸူဝ်ႈဢႃႇယုဢသၢၵ်ႈသၢႆၸႂ်သုတ်းၵႂႃႇယဝ်ႉၼႆႉၵေႃႈ ဢွၼ်ၶိုၼ်းၵၼ်ၵႂႃႇၵိူတ်ႇမိူင်းၽီ မိူင်းသၢင်ပုၼ်ႉ။ ၵေႃႈၼႆႉ ပေႃးႁဝ်းမႃးဝူၼ်ႉတူၺ်းလွင်ႈႁဝ်းၼႆႉ ဢၼ်ႁဝ်းယၢမ်ႈႁဵတ်းသမထ သမထပဵၼ်သင် ဢၼ်လႂ်ပဵၼ်သမထၼႆႉ ၸွင်ႇႁဝ်းယၢမ်ႈႁဵတ်းထိုင်မွၵ်ႈၶႃႈၼႆယူႇႁႃႉ။ ဢၼ်ၼႆႉႁဝ်းႁႃယၢပ်ႇၼႃႇၼႆႉ ၵူၼ်းၼႂ်းလူၵ်ႈလေႃးၵလူင်ၼႆႉ တႃႇတေႁၼ်မရၼႃႇၼုသတိ လွင်ႈဝူၼ်ႉတူဝ်ႁဝ်းလႄႈသင် လွင်ႈလုၵ်ႈလွင်ႈမေး လွင်ႈၵူႈၸိူဝ်ႉၵူႈလွင်ႈ ယူႇၼႂ်းႁေႃတေႃႇႁိူၼ်းႁဝ်းၼၼ်ႉ ၵေႃႉၼိုင်ႈၵေႃႉၼိုင်ႈဢႃႉ ပေႃးပဵၼ်ယေႃးၵႃႇ ပေႃးဢမ်ႇယူႇလီမႃးၼႆႉ ၸႂ်ႁဝ်းပေႃးဢမ်ႇလီယွၼ်ႉယဝ်ႉ။ ပေႃးတၢႆၼႆၵေႃႈ ၶႅၼ်းႁၢႆႉဢႃႉ ပဵၼ်သဵင်ႁွင်ႉသဵင်ႁႆႈ သဵင်မူၼ်ႈသဵင်မေႃး။ ပေႃးယူႇၸိူင်ႉၼၼ်မႃးၼႆႉ ပေႃးပိူၼ်ႈမႃးထၢမ်တူၺ်းၼႆႉ ပေႃးပဵၼ်ၼၼ် ပေႃးႁၵ်ႉတၢၼ်ႇၼၼ်ႉၵေႃႈ ယႃႇပေဢဝ်ၵႂႃႇပႅတ်ႈယဝ်ႉ ႁႂ်ႈယူႇတီႈၼႆႈ ႁဝ်းၵေႃႈဢမ်ႇၽွမ်ႉၼင်ႇၵဝ်ႇ။ ဝႆႉႁိုင်ႁိုင်ၵေႃႈ ဢမ်ႇပူၼ်ႉမွၵ်ႈ 3 ဝၼ်း 7 ဝၼ်း တူဝ်ၵႂႃႇၼႅတ်ႈၽဝ် ၼႅတ်ႈၽင်ဢႃႉ။ ပေႃးၽဝ်ယဝ်ႉၼႆႉ ပွၵ်ႈမႃးႁိူၼ်း ပေႃးၵၢင်ၶိုၼ်းမႃး ယိၼ်းသဵင်မႅဝ်းႁွင်ႉၼႆႉ ယိၼ်းသဵင်မႃႁွင်ႉၼႆႉ ပေႃးႁွင်ႉဝႃႈ ၽီမၼ်းမႃးယဝ်ႉၼႆႉ မိူဝ်ႈတိုၵ်ႉပူၼ်ႉမႃး 7 ဝၼ်း 8 ဝၼ်းၼၼ်ႉ ယူႇႁိမ်းႁွမ်းၸမ်ၵၼ် တိုၵ်ႉဢုပ်ႇတိုၵ်ႉလၢတ်ႈၸႃၵၼ်လီယူႇ။ မိူဝ်ႈတၢႆၵႂႃႇၼၼ်ႉ ယင်းတိုၵ်ႉပဵၼ်ၼမ်ႉႁူၼမ်ႉတႃ ႁႆႈႁွင်ႉႁႆႈသေလၢႆယူႇ။ ထိုင်မႃးဝၼ်းမိူဝ်ႈၼႆႉ သမ်ႉၵူဝ်ၵၼ်ယဝ်ႉ။ ၼႆႉၵေႃႈ ပိူဝ်ႈၼၼ်ၼႆႉ သမ်ႉလူဝ်ႇၸဝ်ႉၸဝ်ႉမႃး လူဝ်ႇၵႂႃႇၼႅတ်ႈပၢင်း ၸဝ်ႈသင်ႇၶႃႇရႁၢၼ်းၶဝ်မႃး ဝၢၼ်းပဵၼ်လိၵ်ႈပၼ် မႃးသုတ်ႇထွၼ်သုတ်ႇသင်ပၼ် မႃးမင်ႇၵလႃႇပၼ် ပွင်ႇဝႃႈ မႃးလိုပ်ႈၽီၼၼ်ႉၼႃႇ၊ ဢမ်ႇၶႂ်ႈႁႂ်ႈၽီယူႇႁိူၼ်းၼၼ်ႉၼႃႇ၊ ယူႇမႃးယူႇၸွမ်းၵူၼ်း၊ ၽီၵေႃႈယူႇသူၼ်ၽီ ၵူၼ်းၵေႃႈယူႇသူၼ်ၵူၼ်း။ ၵၢၼ်ပိူၼ်ႈႁဵတ်းမရၼႃႇၼုသတိၼႆႉ ႁဝ်းမႃးဝူၼ်ႉတူၺ်းလူး၊ ဢၼ်ႁဝ်းႁဵတ်းလႄႈပိူၼ်ႈႁဵတ်းၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်။ ပိူဝ်ႈၼၼ် ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ ၵွပ်ႈပိူဝ်ႈမၼ်းၽႃႇၺႃးၵၼ်ၼႆၵေႃႈ ႁဝ်းၵႂႃႇလႆႈႁေႃးၵႂႃႇ ၵပ်းၵၢႆႇလူၺ်ႈလွင်ႈမရၼႃႇၼုသတိၼႆႉ။ ၵွပ်ႈပိူဝ်ႈႁဝ်းဝႃႈ လွင်ႈတၢႆလွင်ႈၵိူတ်ႇၼႆႉ သမ်ႉထၢင်ႇဝႃႈမၼ်းပဵၼ်ဢမင်ႇၵလႃႇ ဢမ်ႇၸႂ်ႈၼႆႉ။ တၢင်းၵိူတ်ႇတၢႆ ၵိူတ်ႇတၢႆၼႆႉ ပဵၼ်ၽယႃးၺၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇတၢႆ ဢမ်ႇၶႂ်ႈၵိူတ်ႇယဝ်ႉဢႃႉ လွင်ႈတၢင်းထဝ်ႈတၢင်းတၢႆၼၼ်ႉၼႆႉ ပိူၼ်ႈႁွင်ႉဝႃႈပဵၼ်ၽယႃးၺၢၼ်ႇ။ ၽယႃးၺၢၼ်ႇ ႁၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ်တၢင်းတၢႆၼႆႉ ပဵၼ်တုၵ်ႉၶၼႆၵေႃႈ ႁဝ်းၵေႃႈၶႂ်ႈပူၼ်ႉမၼ်း ၵေႃႈႁႃသဵၼ်ႈတၢင်းတႃႇတေပူၼ်ႉမၼ်း။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဢၼ်ၵိူတ်ႇၵိူတ်ႇတၢႆတၢႆ တၢႆတၢႆၵိူတ်ႇၵိူတ်ႇၼႆႉ မၢင်ပွၵ်ႈႁဝ်းလႆႈထွမ်ႇလႆႈယိၼ်းၼႆၵေႃႈ ႁဝ်းၵေႃႈပေႃးၶႂ်ႈၵူဝ်ၼႃႇၼေႃႈ။ ၵိူတ်ႇဝႃႈတၢႆဝႃႈ ၵိူတ်ႇဝႃႈတၢႆဝႃႈ ၸိူင်ႉၼႆ။ တီႈတႄႉၼႆႉ ၼႂ်းၸူဝ်ႈလဵၵ်ႉ မိူဝ်ႈဢွၼ်ၵမ်းလဵဝ်ၼႆႉ ဢၢၼ်ႇလၢႆၵူၵ်ႉတႄႇမၼ်းၼႃႇ ဢၼ်မၼ်းၵိူတ်ႇၵိူတ်ႇတၢႆတၢႆၼၼ်ႉ။ ၵွပ်ႈပိူဝ်ႈၼၼ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ဢၼ်ပဵၼ်ၼိူဝ်ႉပဵၼ်ၼင် ပဵၼ်ၶူၼ်ပဵၼ်လဵပ်ႉ ၸိူဝ်းၼၼ်ႉၼႆႉ မၼ်းၵိူတ်ႇၵိူတ်ႇတၢႆၵႂႃႇ ၵူႈၶိင်ႇၵူႈၶၢဝ်းယၢမ်းၼႆႉ။ လွင်ႈတၢင်းတီႈဢၼ်ဝႃႈမႃးၼၼ်ႉ လွင်ႈတၢင်းဢၼ်တေလႆႈၵိူတ်ႇလႆႈတၢႆၼၼ်ႉၼႆႉ ၵွပ်ႈပိူဝ်ႈ ပေႃးႁဝ်းလႆႈၵိူတ်ႇၵိူတ်ႇတၢႆတၢႆယူႇတိၵ်းတိၵ်းၼႆၵေႃႈ တုၵ်ႉၶယူႇတိၵ်းတိၵ်း ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ။ ပေႃးဢမ်ႇၶႂ်ႈတၢႆၼႆၵေႃႈ လူဝ်ႇႁႃတြႃး တီႈဢမ်ႇလူဝ်ႇၵိူတ်ႇ။ ဢၼ်ႁဝ်းၵူဝ်ၸဵပ်း ၵူဝ်တုၵ်ႉၶ ၵူဝ်ယၢပ်ႇ ၵူဝ်ၽိုတ်ႇၼႆႉ ပွင်ႇႁဝ်းၵူဝ်တၢႆသဵင်ႈသဵင်ႈဢႃႉ။ ၵမ်းၼႆႉ ႁဝ်းသမ်ႉမႃးႁႃတြႃး ဢၼ်ဢမ်ႇၵိူတ်ႇ။ ဢၼ်ဢမ်ႇၵိူတ်ႇၼႆႉ သမ်ႉပဵၼ်သင်ၼႆ ဢၼတ်ႉတယဝ်ႉ။ အနတ္တ ဖြစ်ပါတယ်။ ၵွပ်ႈပိူဝ်ႈဢတ်ႉတ ဢၼ်ႁဵတ်းႁႂ်ႈၵိူတ်ႇၼႆႉ ၵွပ်ႈပိူဝ်ႈၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ဝူၼ်ႉလွင်ႈႁိူၼ်းၼႆႉႁိူၼ်းၼၼ်ႉ ၼၼ်ႉၼႃႇ ၸႂ်ဢုပႃႇတၢၼ်ႇတူဝ်ၼၼ်ႉၼႃႇ မၼ်းတေႁႂ်ႈၵႂႃႇၵိူတ်ႇထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ ၸႂ်ဢုပႃႇတၢၼ်ႇၼၼ်ႉ မၼ်းၸႂ်တႃႇတေၶိုၼ်းၵိူတ်ႇၶိုၼ်း။ ၵွပ်ႈပိူဝ်ႈၼၼ် ဝူၼ်ႉလွင်ႈပီႈၵေႃႈဢမ်ႇမီးပီႈ၊ ဝူၼ်ႉလွင်ႈၼွင်ႉၵေႃႈဢမ်ႇမီးၼွင်ႉ၊ ဝူၼ်ႉလွင်ႈပေႃႈၵေႃႈဢမ်ႇမီးပေႃႈ၊ ဝူၼ်ႉလွင်ႈမႄႈၵေႃႈဢမ်ႇမီးမႄႈ၊ ဝူၼ်ႉလွင်ႈၽူဝ်ၵေႃႈဢမ်ႇမီးၽူဝ်၊ ဝူၼ်ႉလွင်ႈမေးၵေႃႈဢမ်ႇမီးမေး၊ ဝူၼ်ႉလွင်ႈလုၵ်ႈလွင်ႈလၢင်းၵေႃႈဢမ်ႇမီးလုၵ်ႈမီးလၢင်း။ ၵွပ်ႈပိူဝ်ႈၼၼ် ၸႂ်ဢၼ်ႁဝ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ႁႂ်ႈႁဝ်းဝၢင်း ဝၢင်းပဵၼ်ဢၼတ်ႉတၼႆႉ ပွင်ႇဝႃႈဢမ်ႇဢဝ်ယဝ်ႉ ဢမ်ႇမီးယဝ်ႉ ဢမ်ႇပဵၼ်ယဝ်ႉ။ ႁဝ်းဝႃႈၽိုၵ်းတႅပ်းတတ်းတီႈၸႂ်ၼေႃႈ လၢတ်ႈဢွၵ်ႇသူပ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵမ်းပေႃးလုၵ်ႈဢွၼ်ႇမႃးထွမ်ႇမႃးယိၼ်း ပေႃးၶဝ်မႃးႁဵတ်းၵၢၼ်တြႃးၼႆ ၶဝ်တေ ဝႃႈ ပေႃႈႁဝ်းဝႃႈ ဢမ်ႇမီး ႁဝ်းဢမ်ႇပဵၼ်လုၵ်ႈၶဝ်ဝႃႈ ႁဝ်းတေၸႂ်လဵၵ်ႉၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈသင်ၼႆ ပေႃးႁဝ်းတေပိၼ်ႇၽဝမႂ်ႇၼႆၼႆႉ ႁဝ်းတေၸႂ်တိတ်းလုၵ်ႈႁဝ်း လုၵ်ႈႁဝ်းယူႇမိူင်းၼႆႉမိူင်းၼၼ်ႉ မိူဝ်ႈႁဝ်းၸမ်တေတၢႆ မိူဝ်ႈႁဝ်းပဵၼ်ယေႃးၵႃႇဝႆႉၵွၼ်ႇၼႃႇ ဢေႃႈ လုၵ်ႈၵဝ်မီးတီႈၼၼ်ႈလူး မီးတီႈၼႆႈလူး မႃးတူၺ်းၵဝ်ႁႃႉၼႆ ၵုမ်ႇၵႃႈၶုၵ်းၸႂ်လႆႈ ၵေႃႉၼႆႉၵေႃႉၼၼ်ႉယူႇၼႆ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁႂ်ႈမၼ်းၶုၵ်းၸႂ်လႆႈၼႆ တႄႉ ဢၼ်ၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းၵိူတ်ႇထႅင်ႈ။ ၼႆႉၵေႃႈ ပိူဝ်ႈၼၼ်လႄႈ ဢၼတ်ႉတ ဢၼ်ဝႃႈၼႆႉ မၼ်းပေႃးပဵၼ်မဵဝ်းယႃၼႆၵေႃႈ ပဵၼ်ယႃဢမတ၊ ပေႃးပဵၼ်ရတၼႃႇၼႆၵေႃႈ ပဵၼ်ရတၼႃႇ ၵႅဝ်ႈမျၢတ်ႈသၢမ်ပိူင်။ ရတၼႃႇ ၼႂ်းမိူင်းၵူၼ်းလႄႈသင် ၼႂ်းမိူင်းၼၵႃး မိူင်းၵလူၼ်ႇ မိူင်းၽီ မိူင်းသၢင်ၼၼ်ႉလႄႈသင် ၵွပ်ႈပိူဝ်ႈ ရတၼႃႇ လေႃးၵလူင်ၼႆႉၼႆႉ မၼ်းဢွၼ်ႁႂ်ႈႁဝ်း ပျေႃႇမူၼ်ႈသိူဝ်းသႃႇသေတႃႉၼႆၵေႃႈ မၼ်းဢမ်ႇၵတ်းယဵၼ်လႆႈ၊ ပိူၼ်ႈၸၢင်ႈမႃးလၵ်ႉ မႃးၸူၼ် မႃးႁိမ် မႃးဢဝ်။ ၵႅဝ်ႈမျၢတ်ႈသၢမ်ပိူင် ယူႇၼႂ်းဝူင်ႈၼႂ်းၸႂ်ႁဝ်းၼႆႉ ႁွင်ႉဝႃႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ။ ၽြႃးရတၼႃႇၼၼ်ႉၼႆၵေႃႈ ဢေႃႈ ၸဝ်ႈၽြႃးၼႆႉ ပဵၼ်ဢၼတ်ႉတဝႃႇတ။ တြႃးရတၼႃႇၼၼ်ႉၼႆၵေႃႈ ၶေႃႈသင်ႇၵႂၢမ်းသွၼ်ၽြႃးၼၼ်ႉၵေႃႈ ပဵၼ်ဢၼတ်ႉတ။ သင်ႇၶႃႇရတၼႃႇၼၼ်ႉၼႆၵေႃႈ ဢရိယသင်ႇၶႃႇၶဝ်ၸဝ်ႈၼႆၵေႃႈ ပဵၼ်ဢၼတ်ႉတ။ ပိူဝ်ႈၼၼ် ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈသၢမ်ပိူင်သၢမ်ပႃးၼႆႉ မၼ်းပဵၼ်ဢၼတ်ႉတယဝ်ႉ။ ၼၼ်ႉ ပေႃးမၼ်းမီးဢၼတ်ႉတ ယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းလူဝ်ႇၸႂ်ယႂ်ႇပိူၼ်ႈယဝ်ႉ၊ ၸႂ်ယႂ်ႇလုၵ်ႈ ၸႂ်ယႂ်ႇလၢၼ် ၸႂ်ယႂ်ႇဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း။ ထိုင်တီႈႁဝ်းပဵၼ်ယေႃးၵႃႇ တင်းၸဵပ်းတင်းမႆႈ ၸမ်ႁဝ်းတေတၢႆမႃး ဢမ်ႇမီးဢၼ်လႂ်တေၸွႆႈႁဝ်းလႆႈ။ ပေႃးႁဝ်းတၢႆမႃးၵေႃႈ တီႈယူႇႁဝ်းယင်းဢမ်ႇထိုင်ပေႇ ဢၼ်ပိူၼ်ႈႁဵတ်းပၼ်ႁဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁႃယူႇၽွင်းယၢမ်းလဵဝ်ၼႆႉ ပွင်ႇဝႃႈ ၼိုင်ႈ ပေႃးပဵၼ်ယႃႈယႃၼႆၵေႃႈ ပဵၼ်ယႃႈယႃဢမ်ႇတၢႆ၊ သွင် ပေႃးပဵၼ်ရတၼႃႇၼႆၵေႃႈ ပဵၼ်ရတၼႃႇဢၼ်လီဢၼ်မျၢတ်ႈ။ ၵေႃႉလႂ်ၵေႃႈ ယုမ်ႇယမ်မႃး ၶႂ်ႈလႆႈၵၼ်ၵူႈၵေႃႉယူႇၼေႃႈ။ ပေႃးၶႂ်ႈလႆႈၼႆၵေႃႈ လူဝ်ႇႁတ်းႁတ်းႁၢၼ်ႁၢၼ် လူဝ်ႇလႆႈၽၢၼ်ႇယၢပ်ႇ ၽၢၼ်ႇၽိုတ်ႇ ၽၢၼ်ႇတုၵ်ႉၶ ၸင်ႇတေလႆႈမႃး။ ပေႃးၶႂ်ႈပူၼ်ႉတုၵ်ႉၶၼႆၵေႃႈ တေလႆႈႁူႉၸၵ်းတုၵ်ႉၶၼမ်ၼမ်၊ ပေႃးၶႂ်ႈပူၼ်ႉၸဵပ်းၼႆၵေႃႈ တေလႆႈႁူႉၸၵ်းၸဵပ်းၼမ်ၼမ်။ ၵွပ်ႈပိူဝ်ႈသင်ၼႆ တုၵ်ႉၶၼႆႉ ႁဝ်းဢမ်ႇပၢႆႈပူၼ်ႉလႆႈ မိူၼ်ငဝ်းလႄႈလႅၼ်ၸွမ်းၵူၼ်ႈႁဝ်းယဝ်ႉ။ ပေႃးမေႃယူႇႁဵၼ်းယူႇၸွမ်းမၼ်းလႆႈၼႆၵေႃႈ မိူၼ်ၼင်ႇၼမ်ႉလႄႈၼမ်ႉမၼ်း ယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ပွင်ႇဝႃႈ ယူႇၸွမ်းလူၵ်ႈလေႃးၵ ႁဝ်းၵေႃႈဢမ်ႇတိတ်းလူၵ်ႈလေႃးၵ ႁဝ်းမေႃယူႇၸွမ်းလူၵ်ႈလေႃးၵ။ ၼႆႉၵေႃႈ ပိူဝ်ႈၼၼ်ၼႆႉ ဢၼ်ၼႆႉ ႁဝ်းပွၵ်ႈၶိုၼ်းမႃး တီႈဢၼ်လၢႆးႁဝ်းတေၸၢင်ႈ တေတိုဝ်း တေၵမ် လၢႆးႁဝ်းတေမေႃဝႆႉဝၢင်းၸႂ် မႃးတူၺ်းၶိုၼ်းတီႈတူဝ်ႁဝ်း တင်ႈတႄႇႁူဝ်ထိုင်တိၼ် ထိုင်ႁူဝ်ၼႆႉ မီးဢၼ်လႂ်ၽွင်ႈလႃႇ တီႈဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ။ ပေႃးႁဝ်းၼင်ႈယဝ်ႉၼႆႉ မၼ်းတေမီးၸဵပ်း မီးၵူၼ်ႉ မီးၶိုၼ်ႈ မီးမိူၺ်ႈ မီးၵႅၼ်ႇၼႆႉ မၼ်းတေပေႃႇမႃး။ ႁဝ်းလူဝ်ႇႁၼ်ဢၼ်ၸႅတ်ႈ ယႃႇပေၵႂႃႇယွင်ႇဢၼ်မျၢတ်ႈ။ ဢၼ်ၸႅတ်ႈၼႆႉ မၼ်းယူႇတီႈတူဝ်တီႈၸႂ်ႁဝ်းၼႆႉယဝ်ႉ။ ၵႂၢမ်းပႃႇလိတေႁွင်ႉဝႃႈ တုၵ်ႉၶသဵတ်ႈၸႃႇ၊ တုၵ်ႉၶ တီႈဢၼ်မၼ်းမီးတႄႉ၊ ပွင်ႇဝႃႈ ၸဵပ်းတီႈဢၼ်မၼ်းမီးတႄႉ။ ပေႃးၸဵပ်းမီးတီႈလႂ်ၵေႃႈ ၵဝ်ၵေႃႈမီးတီႈၼၼ်ႈယဝ်ႉ။ ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ၸဵပ်းၵူၼ်ႈ ၸဵပ်းၸႂ် ၸဵပ်းၵဝ် ၸဵပ်း။ ဢတ်ႉတသမ်ႉဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ဢၼတ်ႉတၼႆႉသမ်ႉ ပဵၼ်ဢၵျွင်းသုၶ၊ ဢတ်ႉတၼႆႉသမ်ႉ ပဵၼ်ဢၵျွင်းတုၵ်ႉၶ။ ဢၼတ်ႉတၵွၵ်းပႅတ်ႈ ဢတ်ႉတတိၵ်းတိၵ်း။ ဢၼတ်ႉတၵေႃႈ ပွင်ႇဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ မၼ်းမႃးတီႈတူဝ်ၼႆၵေႃႈ ဢမ်ႇမီးတူဝ် ပဵၼ်ဢၼတ်ႉတ။ ပေႃးမၼ်းမႃးတီႈၸႂ်ၼႆၵေႃႈ ဢမ်ႇမီးၸႂ် ဢၼတ်ႉတ။ ပေႃးမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ယႃႇပေဝႃႈဝႆးပူၼ်ႉ ပေဝႃႈထိူင်းပူၼ်ႉ။ ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ် ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၸဵပ်းၼၼ်ႉပေႃးသုတ်း၊ တေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ လွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ် ဢမ်ႇမီးၵဝ်၊ ဢၼတ်ႉတ။ ဢၼတ်ႉတ။ သေႇသိမ်းမွေးသိမ်းဢူဝ်ႈ မြင်သာ ဢေႃႈ။